မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ လၢၼ်ႉၶၢႆၾူၼ်း ၼႂ်းဝဵင်းမူႇၸေႊ ၺႃးၸူၼ်ၵႃႈၶၼ်ငိုၼ်း ပႃးၵႂႃႇမွၵ်ႈ သႅၼ်ပွင်း 1000 ပၢႆ။ မိူဝ်ႈၼႂ်းဝၼ်းထီႉ 10 လိူၼ်မေႇ ပီ 2022 လိူၼ် 6 မႂ်ႇ 11 ၶမ်ႈ ပီတႆး 2116 ၼီႈ ယၢမ်းႁူဝ်ၶမ်ႈ မွၵ်ႈ 3 မူင်းပၢႆၼၼ်ႉ လၢၼ်ႉၶၢႆၾူၼ်း ၸၢႆးၼီႇ ဝဵင်းမူႇၸေႊ ထုၵ်ႇၺႃးၵူၼ်းယိပ်းၵွင်ႈၵၢင်ႇသီႇၵေႃႉ ၶဝ်ႈၸူၼ်သေ ဢဝ်ၾူၼ်းမီးၵႃႈၶၼ် တီႈၼႂ်းလၢၼ်ႉၵႂႃႇပႅတ်ႈမူတ်း ဝႃႈၼႆ။ ၸၢႆးၼီႇ ၸဝ်ႈၶွင်လၢၼ်ႉၶၢႆၾူၼ်းၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇ သၼ်လွႆဝၢႆးဝႆႉဝႃႈ မိူဝ်ႈယၢမ်း 3 မူင်းပၢႆ 48 မိၼိတ်ႉၼၼ်ႉ မီးၵႃးလမ်းၼိုင်ႈ ႁွတ်ႈၽႅဝ်မႃး ပဵၼ်ၵႃးပၸရူဝ်ႇ 5 ပရတူဝ်ႇ 5 ဢၼ်ဝႃႈၼၼ်ႉတႄႉ ၵွပ်ႈပိူဝ်ႈၶဝ်ပႃးၵွင်ႈၵၢင်ႇလႄႈ ၶႃႈၵေႃႈဢမ်ႇတၼ်းတူၺ်းလီလီ။ မီးၵႃးၸိူင်ႉၼၼ် ႁွတ်ႈၽႅဝ်မႃးသေ ၵူၼ်းသီႇၵေႃႉ လူင်းၵႃးမႃး ၵေႃႉၼိုင်ႈပႃးၵွင်ႈပွတ်း ၵေႃႉၼိုင်ႈပႃးၵွင်ႈယၢဝ်း ထႅင်ႈၵေႃႉၼိုင်ႈသမ်ႉ ပႃးလႅဝ်းပႃးမိတ်ႈ ၶဝ်ႈမႃးၼႂ်းလၢၼ်ႉ ဢဝ်ၵွင်ႈငႃႇသေ လၢတ်ႈဝႃႈ ဢဝ်မႃးၾူၼ်းသူလူး ၼႆၶႃႈဢေႃႈ။ ၼႂ်းလၢၼ်ႉႁဝ်းမီးၵူၼ်းႁူၵ်းၵေႃႉ ၵဝ်ၶႃႈသမ်ႉပဵၼ်ၸဝ်ႈၶွင်လၢၼ်ႉလႄႈ လႅၼ်ႈပၢႆႈႁေ ၵႂႃႇပႅပ်ႉမူၵ်းဝႆႉၼႂ်းထၢင်ၽၢႆႈ။ ထႅင်ႈသၢမ်ၵေႃႉသမ်ႉ လႅၼ်ႈပၢႆႈၵႂႃႇပႅပ်ႉဝႆႉၽၢႆႇတၢင်းလင်လၢၼ်ႉ။ ထႅင်ႈသွင်ၵေႃႉ ဢၼ်ၵိုတ်းဝႆႉၼႂ်းလၢၼ်ႉၼၼ်ႉတႄႉ ၶဝ်ဢဝ်ၵွင်ႈငႃႇဝႆႉတီႈၵွၵ်းႁူဝ်သေ ဢဝ်ၾူၼ်းတီႈၼႂ်းလၢၼ်ႉၼၼ်ႉၵႂႃႇ ၼင်ႇၵၢင်ၸႂ်ၶဝ် ဝႃႈၼင်ႇၼႆ။ ယင်းသိုပ်ႇလၢတ်ႈၼႄပႃးဝႃႈ ငိုၼ်း 600,000 ပျႃး ဢၼ်တၢင်ႇဝႆႉၼိူဝ်တူႈၵေႃႈ ပႃးၵႂႃႇ။ ၾူၼ်းၼႆႉၵေႃႈ ဢၼ်ပဵၼ်ဢၢႆႇၾူၼ်းဢၼ်မႂ်ႇၼၼ်ႉ ဢဝ်ၵႂႃႇမူတ်း။ ဢၼ်ပဵၼ်ၾူၼ်းမိုဝ်းသွင် ၸႃႉလီၸိူဝ်းၼၼ်ႉၵေႃႈ ဢဝ်ၵႂႃႇမူတ်းမိူၼ်ၵၼ်။ လၢမ်းၶၢတ်ႈတူၺ်းတႄႉ တေပႃးၵႂႃႇငိုၼ်းမွၵ်ႈ သႅၼ်ပွင်း 1000 ပၢႆ။ ၵူၼ်းသီႇၵေႃႉၼၼ်ႉ ပေႃးၶဝ်လႆႈၶူဝ်းၶွင်ယဝ်ႉၵေႃႈ ၶဝ်ဢွၵ်ႇၵႂႃႇ။ ၵူၼ်းၼႂ်းလၢၼ်ႉတႄႉ ဢမ်ႇလႆႈတၢင်းမၢတ်ႇၸဵပ်းသင်။ ဝဵင်းမူႇၸေႊၼႆႉ ပဵၼ်ဝဵင်းဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းၶႄႇသေ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၼမ်လႄႈ ၵႆႉၵႆႉမီးလွင်ႈပိုတ်းယိုဝ်းၵၼ် ၸူၼ်ၵၼ် ၸၵ်ႉၶူတ်ႇႁိမ်ဢဝ်လၢႆၶူဝ်းၶွင်ၸိူဝ်းၼႆႉယူႇၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။